မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 7 လိူၼ်ထူၼ်ႈ 5 ပီ 2025 ယၢမ်းႁူဝ်ၶမ်ႈ 6 မူင်းပၢႆၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်း ဢၢၼ်ႇၶၢဝ်ႇၶႃႈၼႃႈ။ ၶၢဝ်ႇၶိုၵ်ႉတွၼ်းႁဝ်းၶႃႈ ႁူဝ်ၶမ်ႈၼႆႉ ၼမ်တႄႉတႄႉၼႆၶႃႈၼႃႈ။ ဢွၼ်တၢင်းသုတ်းတႄႉၵေႃႈ ယွၼ်းပွင်ႇလႅင်းထိုင်ၵႃႈၶမ်းၼႆၶႃႈၼႃႈ။ ၶၼ်ၶမ်းၶိုၼ်ႈတႄႉၶိုၼ်ႈဝႃႈ ၶိုၼ်ႈပေႃးဢမ်ႇတူၺ်းၼႃႈၽႂ်ၼႆၶႃႈၼေႃႈ။ 1 ၵျၢပ်ႈၼႆႉ ပဵၼ်ၵႂႃႇ 7,670,000 ယဝ်ႉၼႆၶႃႈၼႃႈ ပီႈၼွင်ႉၼႃႈ။ ၶၼ်ငိုၼ်းၼႆႉ 1 ဝၢတ်ႇထႆး လႆႈယူႇ 132 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4,405 ၶၼ်၊ ငိုၼ်းၶႄႇ 1 ယွၼ်ႇ လႆႈယူႇ 600 ပၢႆၶၼ်ၶႃႈၼႃႈ။ ၶၢဝ်ႇၼႆႉၶႃႈၼႃႈၼေႃႈ ၸၢင်ႈႁဵတ်းႁိုဝ် မီးတင်းၶၢဝ်ႇလီဢမ်ႇလီ ၵေႃႈ ႁဝ်းၶႃႈမႃးထွမ်ႇတွင်းၵၼ်။ ၼႂ်းၼႆႉ တီႈၶႃႈလူၵႂႃႇဝႃႈ တီႈမိူင်းဢိၼ်းတီးယႃးၼႆႉၶႃႈၼႃႈ၊ မိူင်းဢိၼ်းတီးယႃးလႄႈ မိူင်းပႃႇၵိတ်ႉသတၢၼ်ႇ ယွၼ်ႉပိူဝ်ႈႁိမ်ၼႃႈတီႈ ၼႂ်းထုင်ႉၶႅတ်ႉသ်မီးယႃးႁေၵေႃႈ ပိုတ်ႇပၢင်တိုၵ်း။ ဢမ်ႇၼၼ်ၵေႃႈ ယွၼ်ႉပိူဝ်ႈလွင်ႈၵေႃႇၵၢၼ်ႁၢႆႉ ဢၼ်ပဵၼ်ၵႂႃႇတီႈၼႂ်းၼႃႈလိၼ်ၶႅတ်ႉသ်မီးယႃးႁေၵေႃႈ မိူင်းဢိၼ်းတီးယႃး တွပ်ႇတႅၼ်းၶိုၼ်းၼႆ ပွႆႇမၢၵ်ႇၵႂႃႇၵဝ်ႈလုၵ်ႈၼႆၶႃႈၼႃႈ။ ယွၼ်ႉၼၼ်လႄႈ မိူဝ်ႈလဵဝ် ပၢင်တိုၵ်း ၶဵင်ႈၶႅင်တေႃႇၵၼ်ဝႆႉၼႆၶႃႈၼႃႈ၊ သိုပ်ႇပဵၼ်တႄႉၵေႃႈ ဢမ်ႇဝႃႈၼင်ႇၵဝ်ႇ။ ယဝ်ႉၵေႃႈ တီႈၼႂ်းထုင်ႉၼႃႈလိၼ်ၶႅတ်ႉသ်မီးယႃးၼႆႉ ၸုမ်း UN ၽႅဝ်မႃးၼႆၶႃႈၼႃႈ။ ၸုမ်း UN ၼႆႉ ႁူႉၶႃႈၼေႃႈ၊ ၸုမ်းၸၢတ်ႈၸိုင်ႈလုမ်ႈၾႃႉၶႃႈၼႃႈ၊ ပေႃးတေႁွင်ႉတၢင်းတႆး ပေႃးၵႂၢမ်းမၢၼ်ႈၵေႃႈ ၵပႃႇၵုလတမၵ ၼၼ်ႉၼႃႇၼႃႇ။ မိူဝ်ႈၼႆႉ ၵၢင်ၼႂ် ပၢင်ၽႅၼ်သိုၵ်း ဢၼ်ႁွင်ႉဝႃႈ သိၼ်ႇတူႇ ၼၼ်ႉၼႃႇ ဢိၼ်းတီးယႃးၶဝ် ၸၼ်ၽႅၼ်ႁေၵေႃႈ ဢဝ်ပၢင်ၽႅၼ်သိုၵ်း သိၼ်ႇတူႇၼႆႉႁေၵေႃႈ မၢင်ၵႂႃႇၼႂ်းမိူင်းပႃႇၵိတ်ႉသတၢၼ်ႇၼႆၶႃႈၼေႃႈ။ ၼႆႉၵေႃႈ ၶၢဝ်ႇ CNN လၢတ်ႈမႃးဝႆႉၼင်ႇၼၼ်။ တီႈၼႂ်းမိူင်းပႃႇၵိတ်ႉသတၢၼ်ႇ မူႇၸႃႇၾႃႇရႃႇပႅတ်ႉ ၼႆၶႃႈဝႃႈၼႃႇ၊ တီႈၼၼ်ႈလႆႈႁၼ် လူတ်ႉသီၶၢဝ်သွင်လမ်း ဢၼ်ပဵၼ်လူတ်ႉၸုမ်းမိူင်း UN ၼၼ်ႉၶႃႈၼေႃႈ၊ လူတ်ႉၸုမ်း UN ၼၼ်ႉၶႃႈၼႃႇၼေႃႈ ၽႅဝ်ဝႆႉၼႆၶႃႈ။ ဢၼ်ၼႆႉတႄႉၵေႃႈ ၽၢႆႇ UN တႄႉၵေႃႈ ၶတ်းၸႂ်ႁႄႉႁၢမ်ႈၵႄႈၶႃႈၼႃႇ၊ ယႃႇႁႂ်ႈပဵၼ်ပၢင်တိုၵ်း ယႃႇႁႂ်ႈပဵၼ်ပၢင်တိုၵ်းၼႆ ႁၢမ်ႈမႃးတႃႇသေႇ ၵူၺ်းၵႃႈ ပဵၼ်ၵႂႃႇလႆႈၼေႃႈ ၸင်ႇဝႃႈၶႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈၶႃႈၼႃႇ။ ယဝ်ႉၵေႃႈ မိူဝ်ႈလဵဝ် ပၢင်တိုၵ်းၼႆႉ ပဵၼ်ယူႇလၢႆလၢႆတီႈၶႃႈၼႃႇ။ တီႈမိူင်းလၢဝ်းၼႆႉၵေႃႈ တႄႇသုၵ်ႉမႃးၶႃႈၼေႃႈ၊ မီးပၢင်တိုၵ်းမႃးယဝ်ႉ။ ႁဝ်းၶႃႈ ပေႃးပဵၼ်လႆႈတႄႉၵေႃႈ မိူင်းတႆးႁဝ်းၵေႃႈ ပေႃးပဵၼ်မႃး ႁူဝ် 10 ပီမႃးၼၼ်ႉၼေႃႈ၊ ႁဝ်းၵေႃႈ တူဝ်ထူပ်းႁဝ်းၼႆႉ ၼမ်ႁႂ်ႈပိူၼ်ႈၼၼ်ႉၼႃႇၼႃႇ။ ၵႂႃႇထႅင်ႈႁူဝ်ၼိုင်ႈၶႃႈ။ မိူဝ်ႈၼႆႉ လိူၼ်မေႇ ဝၼ်းထီႉ 7 မိူဝ်ႈၼႆႉၼႆႉၶႃႈၼႃႇ ၶၢဝ်းယၢမ်းၵၢင်ၼႂ် 8 မူင်းၶိုင်ႈၼႆႉၶႃႈ တီႈဝဵင်းမူႇၸေႊ မိူင်းတႆးပွတ်းႁွင်ႇ ၼႂ်းပွၵ်ႉၵွင်းမူးလွႆၼႆႉၶႃႈၼေႃႈ ၼၢင်းယိင်းၵေႃႉၼိုင်ႈ ၶီႇလူတ်ႉၶိူင်ႈမႃးႁေၵေႃႈ မီးၽူႈၸၢႆးသၢမ်ၵေႃႉ မႃးၸိင်းႁိမ် ၸၼ်တူဝ်မၼ်းၼၢင်းၵႂႃႇၼႆႉၶႃႈၼႃႇ။ ပွၵ်ႈၼႆႉတႄႉၵေႃႈ ဢမ်ႇဢဝ်လူတ်ႉၶိူင်ႈၼႆႉၶႃႈၼႃႇ ဢဝ်တူဝ်ၵူၼ်းၵႂႃႇၵူၺ်းၼႆႉၶႃႈဝႃႈၼႃႇ။ ၶီႇလူတ်ႉမႃးႁေၵေႃႈ သုပ်းၼႃႈဝႆႉ သႂ်ႇမႅတ်ႉဝႆႉၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈၵေႃႈ ဢမ်ႇႁူႉဝႃႈပဵၼ်ၽႂ်ၼႆႉၶႃႈ၊ ႁူႉဝႃႈပဵၼ်ၽူႈၸၢႆးၵူၺ်းၼႆႉၶႃႈ။ တီႈပွၵ်ႉၵွင်းမူးလွႆၼႆႉ မၼ်းမီးၸုမ်းပျီႇတုၸိတ်ႉ သိုၵ်းၵူၼ်းမိူင်း တူင်ႉၼိုင်ထႅဝ် ယူႇၸွမ်းၸိူဝ်းၼၼ်ႉၼႃႇ၊ မၼ်းပဵၼ်လၢၼ်ႉၵဵမ်းလၢၼ်ႉယၢင်ၶဝ်ၼႆႉၶႃႈဝႃႈၼႃႇ။ ႁိမ်းႁွမ်းၸိူဝ်းၼၼ်ႉ ၼႂ်းလိူၼ်မေႇၼႆႉၵူၺ်း မီးလွင်ႈလူႉၸၼ်ၵၼ် ၸူၼ်ႁိမ်ၵၼ်ႁေ ႁိမ်ၸိင်းတူဝ်ၸိူင်ႉၼႆႁေ ပဵၼ်ၵႂႃႇသွင်သၢမ်ပွၵ်ႈယဝ်ႉၼႆၶႃႈၼေႃႈ။ ၼႂ်းၸႄႈဝဵင်းမူႇၸေႊ ၵမ်ႈၼမ်ၼႆႉၼႃႇ ၼႂ်းပွၵ်ႉၼႂ်းယွမ်ႇ မီးလွင်ႈၸူၼ်ၵၼ် ႁိမ်ၵၼ် ႁိမ်ၸိင်းတူဝ်ၵၼ်ၸိူဝ်းၼႆႉ လိူင်ႇၽႄႈမႃးတႄႉတႄႉ ၵမ်းၵမ်းပဵၼ်ၼႆၶႃႈၼေႃႈ။ ယွၼ်ႉၼၼ်လႄႈ ၵူၼ်းမိူင်းၼႆႉၵေႃႈ ဢွၼ်ၵၼ်မႆႈၸႂ်မႆႈၶေႃးတႄႉတႄႉၼႆၶႃႈ။ ၼႆႉၵေႃႈ ယွၼ်းၽၢၵ်ႇပၼ်ထိုင်ပီႈၼွင်ႉၶဝ် ႁႂ်ႈၾၢင်ႉတူဝ် တေၵႂႃႇလႂ်ပႆလႂ် ၵႂႃႇၸွမ်းၵေႃႉၵေႃႉသေႇသေႇၶႃႈၼႃႇ၊ ယႃႇပေဝႆႉမဝ်မၢင်လႃးလႃးၶႃႈၼေႃႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇ ရွှေဖျင်မြေ News Agency တၢင်ႇဝႆႉဝႃႈ ယွၼ်ႉပိူဝ်ႈဝႃႈ မိူင်းဢိၼ်းတီးယႃး ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇမိူင်းပႃႇၵိတ်ႉသတၢၼ်ႇလႄႈ ဢၼ်ၼႆႉလႆႈတိုၵ်ႉၶိုၼ်ႈမႃး 36 မဵတ်ႉၵူၺ်းၶႃႈၼႃႇ။ ၼႃႈၸပဵၼ် လႅပ်ႈတေပဵၼ်ၶၢဝ်ႇမႂ်ႇ တေႃႇဢၼ်မိူဝ်ႈၵႆႈၼၼ်ႉ၊ မိူဝ်ႈၵႆႈၼၼ်ႉ တိုၵ်ႉၶဵင်ႈၶႅင်ၵၼ်ၼၼ်ႉၼႃႇ။ ဢၼ်ၼႆႉမႃးထႅင်ႈဝႃႈ မိူင်းဢိၼ်းတီးယႃးၼႆႉၶႃႈ ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇမိူင်းပႃႇၵိတ်ႉသတၢၼ်ႇၼႃႇ၊ ၵူၼ်းလူႉတၢႆမီးၵႂႃႇ 26 ၵေႃႉ၊ ၵူၼ်းလႆႈႁပ်ႉတၢင်းမၢတ်ႇၸဵပ်းမီးထိုင် 46 ၵေႃႉၼႆၶႃႈၼႃႇ။ ဢၼ်ၼႆႉ ၵႅမ်ၸွမ်သိုၵ်းလူင်မိူင်းပႃႇၵိတ်ႉသတၢၼ်ႇ ဢႃႇမႅတ်ႉ ဢႃႇလိ ၶျွင်ႇတရီႇ ၵေႃႈမႃးလၢတ်ႈတီႈသိုဝ်ႇၶၢဝ်ႇ ဝႃႈၼင်ႇၼႆၶႃႈၼႃႇ။ ဢမ်ႇၼၼ်ၵေႃႈ ပဵၼ်ဢၼ်မိူဝ်ႈၸဝ်ႉၼႆႉၵူၺ်းႁိုဝ်။ တႄႇဝႃႈ ၶၢဝ်ႇတႄႉၵေႃႈ တိုၵ်ႉၶိုၼ်ႈမႃး 36 မဵတ်ႉၵူၺ်းၶႃႈၼႃႇ။ ႁူဝ်ၼပ်ႉၵူၼ်းလူႉတၢႆလႄႈ ၵူၼ်းမၢတ်ႇၸဵပ်း။ သိုပ်ႇသေၼႆႉ ႁဝ်းၶႃႈမႃးယွၼ်းဢဝ်ၶၢဝ်ႇ ၽူႈတွႆႇႁွၵ်ႈ သျၢၼ်းၼိဝ်း တႅမ်ႈဝႆႉမႃးလူၼႆၶႃႈၼႃႇ။ တႄႇဢဝ်လိူၼ်မေႇၼႆႉမႃး ၾၢႆႇတၢင်းပလိၵ်ႈသိုၵ်းမၢၼ်ႈ ၵူတ်ႇထတ်းၵူၼ်းၶဝ်ႈဢွၵ်ႇ ၼႂ်းဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ႁၢဝ်ႈႁႅင်း ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ ဢွၵ်ႇၶၢဝ်းတၢင်းယၢပ်ႇၽိုတ်ႇ ဢမ်ႇမီးလွင်ႈႁူမ်ႇလူမ်ႈဝႃႈၼႆ။ လွင်ႈသိုၵ်းမၢၼ်ႈ ပလိၵ်ႈမၢၼ်ႈ ၵူတ်ႇထတ်းလူတ်ႉၵႃး ၶဝ်ႈဢွၵ်ႇဝဵင်း ႁၢဝ်ႈႁႅင်းၼႆႉ ၵူၼ်းပိုၼ်ႉတီႈတႄႉ လၢတ်ႈဝႃႈ ယွၼ်ႉပိူဝ်ႈလုၵ်ႈၸုမ်းပျီႇတုၸိတ်ႉ PNO ၵေႃႉၼိုင်ႈ မဝ်းလဝ်ႈသေ ယိုဝ်းပလိၵ်ႈမၢၼ်ႈ ၽွင်းႁႄႉၵူတ်ႇထတ်းလူတ်ႉၵႃး မိူဝ်ႈဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ယၢမ်းၵၢင်ၶမ်ႈ 11 မူင်း တီႈႁိမ်းၵၢတ်ႇဢူဝ်းသျၢၼ်း ဝႃႈၼႆ။ ၽွင်းပလိၵ်ႈႁႄႉၵႃး ဢၢင်ႈၵူတ်ႇထတ်း ပျီႇတုၸိတ်ႉၵဝ်ႇၵေႃႉၼိုင်ႈ မဝ်းလဝ်ႈသေ ၶိုၼ်းတွပ်ႇထဵင်ၽိတ်းမေႃးၵၼ်။ ပျီႇတုၸိတ်ႉၵဝ်ႇၼၼ်ႉ လၢၵ်ႈၵွင်ႈယိုဝ်းသႂ်ႇပလိၵ်ႈမၢၼ်ႈ မၢတ်ႇၸဵပ်း ထိုင်တီႈပေႃးလႆႈသူင်ႇႁူင်းယႃ။ ပျီႇတုၸိတ်ႉၼၼ်ႉတႄႉ ၺႃးၶင်ဝႆႉတီႈႁူင်းပလိၵ်ႈ မဵဝ်းမႃႉ ၵၢင်ဝဵင်းတူၼ်ႈတီးယဝ်ႉၼႆ ၵူၼ်းၼႂ်းပိုၼ်ႉတီႈလၢတ်ႈၵႂႃႇၶႃႈၼႃႇ။ ၼႆႉၵေႃႈ ယွၼ်းယိၼ်းၸူမ်းထိုင် သိုဝ်ႇၶၢဝ်ႇ သျၢၼ်းၼိဝ်း ၶႃႈၼေႃႈ။ ယွၼ်းၼွမ်းၶႃႈၼႃႇ မၼ်းမီး ပိူၼ်ႈသိုပ်ႇၾူၼ်းၶဝ်ႈမႃး။ ၽူႈတႅမ်ႈၶၢဝ်ႇၵေႃႈ မိူဝ်ႈၵႆႈၼႆႉ ၸိုဝ်ႈႁွင်ႉဝႃႈ ယိင်းသဵဝ်ႈၶၢဝ်ၼႆၶႃႈ။ ယွၼ်းယိၼ်းၸူမ်းၼေႃႈ သိုဝ်ႇၶၢဝ်ႇႁဝ်းၶဝ်။ ယဝ်ႉၵေႃႈ တီႈဝဵင်းတူၼ်ႈတီးၼႆႉ ယွၼ်ႉပိူဝ်ႈဝႃႈ ႁူဝ်ၼႃႈၵူၼ်းလူင် ၽၢႆႇၵေႃႇသီႇသိုၵ်းမၢၼ်ႈ ၵမ်းၵမ်းၽႅဝ်ဝႆႉလႄႈ ၼႂ်းမိူင်းၸိူဝ်းၼႆႉၵေႃႈ ၵမ်းၵမ်းတီႉၺွပ်းလူတ်ႉၵႃးၼႆၶႃႈၼႃႇ။ ၼႆႉသမ်ႉဝႃႈထႅင်ႈမဵဝ်းၼေႃႈ။ မိူဝ်ႈၵႆႈၼႆႉ သမ်ႉၵႂႃႇ ယွၼ်ႉပိူဝ်ႈမီး PNO မဝ်းလဝ်ႈယိုဝ်းၺႃးပလိၵ်ႈလႄႈ ၺႃးၸႅတ်ႈၼၼ်ႉၼႃႇ။ ႁူဝ်ၼႆႉသမ်ႉဝႃႈ ၽၢႆႇႁူဝ်ပဝ်ႈၵေႃႇသီႇသိုၵ်းမၢၼ်ႈၶဝ် ၵမ်းၵမ်းမႃးႁွတ်ႈၼႆၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈ ၵူတ်ႇထတ်းႁၢဝ်ႈႁႅင်း ဢမ်ႇမီးလွင်ႈမီးတၢင်းသင်ၵေႃႈ ၵမ်းၵမ်းၵူတ်ႇထတ်းႁႂ်ႈၺွပ်းၵႃးဝိတ်ႉတဝ်ႉၼႆၶႃႈဝႃႈၼႃႇ။ ၵႃးမီးဝႆႉၸိူဝ်းၼႆႉၼၼ်ႉၼႃႇၼေႃႈ။ ၼႆႉၵေႃႈထႅင်ႈႁူဝ်ၼိုင်ႈ။ ဢၼ်ၼႆႉသမ်ႉၶႃႈဢဝ်တီႈ ရွှေဖျင်မြေ News Agency မႃးလူၼႆၶႃႈၼႃႇ။ ၼႆႉၵေႃႈ ပီႈၼွင်ႉၶဝ်တေလႆႈၾၢင်ႉၼေႃႈ။ တၢင်းထွမ်ႇ ၸႂ်ႈတႄႉဢမ်ႇၸႂ်ႈတႄႉၼႆၵေႃႈ ၵူၼ်းၼႂ်းပိုၼ်ႉတီႈထွမ်ႇၶၢဝ်ႇတူၺ်း တၢင်းယဝ်ႉ ၸင်ႇၵွႆႈၵႂႃႇၶႃႈၼႃႇ။ ဝဵင်းတူၼ်ႈတီးၼႆႉ မိူဝ်ႈလဵဝ် ၾႆးၾႃႉၶႃႈၼႃႇ 4 ၸူဝ်ႈမူင်းမႃးၼိုင်ႈပွၵ်ႈၼႆၶႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ၵူၼ်းလူင်ၽႅဝ်ဝႆႉၼႆတႄႉၵေႃႈ ဢမ်ႇလူဝ်ႇလၢတ်ႈဝႃႈ ၶဝ်ၽႅဝ်ၼႆၶႃႈၼႃႇ။ ၾႆးၼႆႉ မႃးပၼ်တင်းၶိုၼ်းတင်းဝၼ်းၼႆၶႃႈဝႃႈၼႃႇ။ ယွၼ်ႉၼၼ် ၽွင်းယၢမ်းတေႃႈလဵဝ်ၼႆႉၵေႃႈ ၶႂ်ႈဝႃႈၵူႈဝၼ်းၼႆၶႃႈၼႃႇ ၺွပ်းလူတ်ႉၶိူင်ႈ ၺွပ်းပႃးၵႃး ဢၼ်မီးဝႆႉၸိူဝ်းၼႆႉ ၺွပ်းလူတ်ႉၶိူင်ႈၼႆႉ ဢမ်ႇတိုဝ်းမၢၵ်ႇႁူဝ်ၼႆၶႃႈဝႃႈ လႆႈပၼ်ထိုင် 30,000 ၼႆၶႃႈၼႃႇ ပေႃးဢမ်ႇတိုဝ်းမၢၵ်ႇႁူဝ်။ ၼႆႉၵေႃႈၾၢင်ႉၵၼ်ၶႃႈၼေႃႈ။ ၵူၺ်းၵႃႈဝႃႈ ၾၢင်ႉၼႆႉ ဢမ်ႇၸႂ်ႈဝႃႈ ၾၢင်ႉမေႃႇတေႃႇပီႇၵႄႇဝႆႉၶႃႈၼႃႇ။ ပီႈၼွင်ႉၶဝ် တေလႆႈၾၢင်ႉ တေလႆႈသႂ်ႇမၢၵ်ႇႁူဝ် ႁႄးမႅတ်ႉ ဝႃႈၶႃႈၼႃႇ။ မၼ်းပဵၼ်တႃႇလွတ်ႈၽေးတူဝ်ၵဝ်ႇ။ ယွၼ်ႉပိူဝ်ႈဝႃႈ ပၢင်တိုၵ်းမိူင်းဢိၼ်းတီးယႃး တင်းပႃႇၵိတ်ႉသတၢၼ်ႇလႄႈ ႁိူဝ်းမိၼ်လႄႈ သၢႆၵၢၼ်မိၼ် ဢၼ်မီးၼႂ်းမိူင်း UAE လႆႈၵိုတ်းဝႆႉၼႆၶႃႈၼႃႇ၊ လႆႈယင်ႉဝႆႉၼႆၶႃႈၼေႃႈ။ UAE မၼ်းၵေႃႈတေပဵၼ်ဢၼ်ၼၼ်ႉၶႃႈၼႃႇ၊ မိူင်းၵလႃး တီႈဢွၵ်ႇၼမ်ႉမၼ်း မိူင်းတူႇပၢႆးၶဝ် ဢႅမ်ႇမရဵတ်ႉၶဝ်ၼေႃႈ ၸႃႇယၢတ်ႉၶဝ် ၸိူဝ်းၼႆႉၼၼ်ႉၶႃႈၼႃႇ။ မၼ်းတေမီးသၢႆၵၢၼ်မိၼ် Air France ၼႆၶႃႈၼႃႇ၊ Lufthansa, British Airways, Swiss International Airlines and Emirates ၸိူဝ်းၼႆႉၼႆၶႃႈၼႃႇ။ တေမီးသၢႆၵၢၼ်မိၼ်ၸိူဝ်းၼႆႉ လႆႈၵိုတ်းလိုဝ်ႈဝႆႉ ဢမ်ႇလႆႈဢွၵ်ႇၶၢဝ်းတၢင်းၼႆၶႃႈၼႃႇ။ ဝီႇတီႇဢူဝ်ႇၶႃႈၵေႃႈ တဵမ်ၶၢဝ်းယၢမ်းမၼ်းၵႂႃႇၶႃႈၼေႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ ယိၼ်းလီယိၼ်းၸူမ်းၵူႈၵေႃႉ တီႈတိတ်းတၢမ်းၶဝ်ႈမႃးလႄႈ ပၼ်ႁႅင်းၸႂ်ၶႃႈၼေႃႈ။ ပူတ်ႉဢၼ်ၶႃႈပွင်ႉၵႂႃႇမိူဝ်ႈၵၢင်ဝၼ်းၼၼ်ႉၼႃႇ တီႈတႄႉမၼ်းၶႃႈဢမ်ႇဝႆႉၵႃႈၶၼ်ၼင်ႇၵဝ်ႇၼႃႇ။ မၼ်းၼမ်မႃးတိၵ်းတိၵ်းလႄႈ ပေႃးဢမ်ႇတွပ်ႇဢမ်ႇယဝ်ႉၼႆလႄႈ ဢွၵ်ႇမႃးတွပ်ႇၵူၺ်းၼင်ႇၵဝ်ႇ။ ယဝ်ႉၵေႃႈ ၶႃႈပလွၵ်ႉပႅတ်ႈယဝ်ႉၶႃႈ။ ယႃႇပေလိုမ်း ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်ၶႃႈဢိတ်းၶႃႈၼႃႇ။ ႁႂ်ႈၶႃႈမီးငိုၼ်းၶဝ်ႈၼႃႇ တေလႆႈႁဵတ်းၵႂႃႇႁိုင်ႁိုင်။